ဢဝ် မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃး ဢုပ်ႇလူၺ်ႈလွင်ႈၶၢဝ်ႇႁၢႆႉ ၸမ်တူဝ်ႁဝ်းၵူႈၵေႃႉ မိူဝ်ႈၼႆႉၼႃႇ။ လွင်ႈၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း မိူင်းဢီႇရၢၼ်း လႄႈ မိူင်းဢိတ်ႇသရေး လႄႈ မိူင်းဢမေႇရိၵၢၼ်ႇ သၢမ်မိူင်းၼႆႉ ပိုတ်းယိုဝ်းၵၼ်သေ မၼ်းမီးပၼ်ႁႃမႃး ၵူႈၸိူဝ်ႉၵူႈလွင်ႈ ၵူႈမဵဝ်း ทั่วกัมพา หรือฮ้องว่าทั่วโลก ၼႆၶႃႈၼေႃႈ၊ မၼ်းႁွင်ႉၵၼ်ဝႃႈ ทั่วโลก ၼၼ်ႉ။ မိူဝ်ႈၼႆႉ ၶႃႈတေဢမ်ႇလၢတ်ႈ ဢၼ်ၵဵဝ်ႇၵပ်းလူၺ်ႈလွင်ႈႁူဝ်ယွႆႈယၢမ်းပၢင်တိုၵ်း ၵွပ်ႈသင်လႄႈ သၢမ်မိူင်းၼႆႉ ပဵၼ်ပၢင်တိုၵ်းၵၼ်။ ၵူၺ်းၵႃႈ မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈၶၢဝ်ႇႁူၵ်ႉႁၢႆႉ ဢၼ်တေၸမ်တူဝ်ႁဝ်းၶႃႈၵူႈၵေႃႉ ၼႆၶႃႈၼေႃႈ။ မိူဝ်ႈၼႆႉ မီးၶၢဝ်ႇဢွၵ်ႇမႃး ဢီႇရၢၼ်း ဢၼ်ထုၵ်ႇၺႃးသွင်မိူင်းၼႆႉ ႁဵတ်းႁၢႆႉ ၼႆၶႃႈၼေႃႈ။ မိူင်းဢိတ်ႇသရေး လႄႈ မိူင်းဢမေႇရိၵၢၼ်ႇ ႁဵတ်းႁၢႆႉမိူင်းဢီႇရၢၼ်း။ ၵူၺ်းၵႃႈ ဢီႇရၢၼ်း တေဢဝ်ၶိုၼ်း ႁႂ်ႈမၼ်းၸဵပ်းၸႂ်ၼႃႇသေၼႆႉ ယွၼ်ႉသင်လႃႇၼႆ ယွၼ်ႉပိူဝ်ႈဝႃႈ ဢီႇရၢၼ်းၼႆႉ တေတတ်းသၢႆဢိၼ်ႇထႃႇၼႅတ်ႉ ဢၼ်မိူင်းထႆးၶဝ်ႁွင်ႉဝႃႈ ဢိၼ်ႇထႃႇၼႅတ်ႉ ဢၼ်ယူႇတႂ်ႈပၢင်ႇလၢႆႇ ႁိုဝ် တႂ်ႈထလေး ဢၼ်ဝႃႈၼၼ်ႉ ၶႃႈၼေႃႈ။ ၵူႈၵေႃႉၵေႃႈ တေပွင်ႇၸႂ်ယူႇၼႃႇ။ ဢိၼ်ႇထႃႇၼႅတ်ႉ ႁိုဝ် ဢိၼ်ႇထႃႇၼႅတ်ႉၼႆႉ ဢၼ်ပိူၼ်ႈသူင်ႇၵၼ် မၼ်းသူင်ႇ မၼ်းမီးသၢႆၼႅတ်ႉ သၢႆဢိၼ်ႇထႃႇၼႅတ်ႉ ယူႇတႂ်ႈပၢင်ႇလၢႆႇ တႂ်ႈထလေးၼႆႉ မၼ်းတေမီးသူင်ႇၵႂႃႇတၢင်းယူးရူပ်ႉ လႄႈ ၼႂ်းဢေးသျႃး။ ၼႂ်းဢေးသျႃးၼႆႉၶိုဝ်း ၼႂ်းၵုၼ်ဢေးသျႃး ဢၼ်ဝႃႈၼၼ်ႉ ၼႂ်းႁဝ်းယူႇ ဢၼ်ႁဝ်းယူႇၵၼ်ယူႇမိူဝ်ႈလဵဝ်ၼႆႉ ႁဝ်းၼႆႉပဵၼ်ၵုၼ်ဢေးသျႃး။ ယဝ်ႉၵေႃႈ သဵၼ်ႈတၢင်းၼိုင်ႈ မိူင်းယူးရူပ်ႉ မိူင်းဝၼ်းတူၵ်း ၵူၺ်းၵႃႈ ဢၼ်ပဵၼ်ပၢင်တိုၵ်းၵၼ်ၼႆႉ ပဵၼ်မိူင်းဝၼ်းဢွၵ်ႇၵၢင်။ မိူဝ်ႈၼႆႉ ဢီႇရၢၼ်း ပိုၼ်ၽၢဝ်ႇ ၶၢဝ်ႇမိူင်းထႆးၵေႃႈ ဢွၵ်ႇဝႆႉယူႇဝႃႈ ဢီႇရၢၼ်းတေတတ်းသၢႆဢိၼ်ႇထႃႇၼႅတ်ႉ ဢၼ်ႁွင်ႉဝႃႈ သၢႆဢိၼ်ႇထႃႇၼႅတ်ႉ ဢၼ်ႁဝ်းၶႃႈၸႂ်ႉၵၼ်ၵူႈဝၼ်းၼၼ်ႉၼႃႇ ဢၼ်ႁဝ်းၶႃႈႁၼ်ၼႃႈႁၼ်တႃၵၼ်ၼၼ်ႉၼႃႇ။ ပေႃးဝႃႈ ဢီႇရၢၼ်းတတ်းသၢႆဢိၼ်ႇထႃႇၼႅတ်ႉၼႆ ဢဝ်ၶိုၼ်း ဢိတ်ႇသရေး လႄႈ ဢမေႇရိၵၢၼ်ႇ တွပ်ႇတႅၼ်းၶိုၼ်းလွင်ႈၸိူင်ႉၼႆ ပၼ်ႁႃတေမီးလွင်ႈသုၵ်ႉယုင်ႈ တင်းၵမ်ႇၽႃႇ ႁိုဝ် ဢၼ်ႁွင်ႉဝႃႈ တင်းလူၵ်ႈ။ ၼႅတ်ႉႁဝ်းၶႃႈၵေႃႈ တေဢမ်ႇၸႂ်ႉလႆႈ။ ၵူႈၵေႃႉ ၸိူဝ်းဢမ်ႇဝႃႈႁဵတ်းၵၢၼ်ငၢၼ်း ႁိုဝ် သူဝ်ႇသျႄႇမီႇတီႇယႃႇ ဢွၼ်ႇလၢႆး ႁိုဝ် ဢၼ်ႁဝ်းၶႃႈတူၺ်းၼႃႈၵၼ် ထူဝ်းႁႃၵၼ် လၢတ်ႈတေႃႇၵၼ်ယူႇၼႆႉ ၵေႃႈတေဢမ်ႇၸႂ်ႉလႆႈ တေတူၵ်းၵႂႃႇမူတ်းၵမ်းလဵဝ် တေၸႂ်ႉသင်ဢမ်ႇလႆႈယဝ်ႉ ၶႃႈၼေႃႈ။ မိူဝ်ႈၼႆႉၶႃႈ ဢၼ်မႃးႁႃၵၼ် ၵူၺ်းၵႃႈ လွင်ႈပၢင်တိုၵ်းသၢမ်မိူင်းၼႆႉ မၼ်းပဵၼ်သင်လႄႈ မၼ်းပဵၼ်ပၢင်တိုၵ်းၵၼ်ၶိုၼ်ႈမႃး မၼ်းပဵၼ်ယွၼ်ႉသင် ၽႂ်ပဵၼ်ၵူၼ်းတႄႇဢွၼ်တၢင်း ဢၼ်ၼႆႉ ၶႃႈတေမႃးႁၢႆးငၢၼ်းပၼ်ထႅင်ႈ။ သင်ၸိူဝ်ႉဝႃႈ မီးၵူၼ်းၶႂ်ႈႁူႉၶႂ်ႈငိၼ်း ၵေႃႈပၼ်တၢင်းႁၼ်ထိုင်မႃး ၼႆၶႃႈၼေႃႈ။ ဢိတ်ႇသရေး ဢီႇရၢၼ်း ဢမေႇရိၵၢၼ်ႇ ၵွပ်ႈသင်လႄႈ ၶဝ်ၽိတ်းမေႃးၵၼ်ႁၢဝ်ႈႁႅင်း ဢမ်ႇပေႃးလႆႈထိုင်တီႈမိူၼ်ၼင်ႇဝႃႈ ပၢင်တိုၵ်းၵမ်ႇၽႃႇပွၵ်ႈၵမ်းသၢမ်ၼႆႉ ဢၼ်ႁွင်ႉဝႃႈ สงครามโลกပွၵ်ႈที่สาม ၼၼ်ႉၼႃႇ မၼ်းၵေႃႈတေထိုင်မႃး။ ၵွပ်ႈသင်လႄႈ မၼ်းပဵၼ်ၸိူင်ႉၼႆ လဵဝ်ၶႃႈတေမႃးႁၢႆးငၢၼ်းပၼ် ပၼ်တၢင်းႁၼ်ထိုင်မႃးဝႃႈ ၶႂ်ႈႁူႉ ၶႂ်ႈႁၼ် ၶႂ်ႈထွမ်ႇ လဵဝ်ၶႃႈတေမႃးႁၢႆးငၢၼ်းၼႄ လၢႆးႁူဝ်ယွႆႈယၢမ်းမၼ်းၼႆၶႃႈၼေႃႈ။ လဵဝ်ၶႃႈၵေႃႈ ႁူႉဝႆႉၽွင်ႈၼႆၶႃႈ။ မိူဝ်ႈၼႆႉ မႃးႁၢႆးငၢၼ်းၼႄၸိူင်ႉၼႆၵူၺ်း။ ဢီႇရၢၼ်းတေတတ်းသၢႆဢိၼ်ႇထႃႇၼႅတ်ႉ သၢႆဢိၼ်ႇထႃႇၼႅတ်ႉ ၼႂ်းၵုၼ်ဢေးသျႃးလႄႈ ယူးရူပ်ႉ မၼ်းတေပဵၼ်မႃးတႄႉႁႃႉ မႃးတႄႉ ႁဝ်းၶႃႈၵေႃႈဢမ်ႇႁူႉ။ တႄႇဝႃႈ မိူဝ်ႈၼႆႉ ၶဝ်ပိုၼ်ၽၢဝ်ႇမႃးၸိူင်ႉၼႆယဝ်ႉ ၶႃႈၵေႃႈမႃးမွၵ်ႇလၢတ်ႈၼႄၸိူင်ႉၼႆၶႃႈ။